ပဵၼ်ငိုၼ်းၶဝ်ႈလူင်ပွင်ၸိုင်ႈမိူင်းပိူၼ်ႈ ၼႃႇ။ ၵမ်းၼႆႉ ႁဝ်းၵိူတ်ႇလုၵ်ႈမႃး လုၵ်ႈလၢၼ်ႁဝ်းယႂ်ႇမႃး ပဵၼ်ၵူၼ်းမိူင်းၵႂႃႇထႅင်ႈ။ ႁဝ်းမႃးႁဵတ်းပၼ်ၸိုင်ႈမိူင်း ဝႃႈတင်းၼမ် ႁဝ်းဢမ်ႇၸၢင်ႈမိူဝ်းႁဵတ်းပၼ်ၸိုင်ႈမိူင်းႁဝ်း ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈတေႃႇႁႂ်ႈႁဝ်းမီးလုၵ်ႈလၢႆၵေႃႉ မိူဝ်းဢၢပ်ႈပၼ်သိုၵ်းႁဝ်းၵေႃႈ ၵႂႃႇတၢႆတႅၼ်းတၢင်ၵူၼ်းလူင် ႁႂ်ႈယဝ်ႉၵႂႃႇၸၢတ်ႈၼႆႉ ဢမ်ႇလႆႈသင်မႃးၶႃႈလူး။ လႆႈသင် ငိုၼ်းလိူၼ်ၵေႃႈဢမ်ႇမီးပၼ် ၼႃႇ။ လိူဝ်သေဢဝ်ၶေႃႈၵႂၢမ်းမၼ်းဝႃႈ တႃႇၽႅၼ်ႇလိၼ်ဝၢၼ်ႈမိူင်းႁဝ်း တႃႇၽႅၼ်ႇလိၼ်ဝၢၼ်ႈမိူင်းႁဝ်းၼႆႉ ပိူၼ်ႈၶႄႇၶဝ်ၶုတ်းဢဝ်ၶူဝ်းၶွင်တႂ်ႈလိၼ်ႁဝ်းၼႆႉ တင်းဝၼ်းတင်းၶိုၼ်း ဢမ်ႇမီးၸုမ်းလႂ်ၵႂႃႇႁတ်းတိုၵ်းၶႃႈ၊ ဢမ်ႇမီးၸုမ်းလႂ်ၵႂႃႇႁတ်းႁၢမ်ႈၶႃႈ။ ပႃႇမႆႉႁဝ်းၼႆႉ ႁၢႆၵႂႃႇတင်းလွႆတင်းလွႆတင်းလွႆ တင်းႁူၺ်ႈတင်းႁူၺ်ႈ ႁၢႆၵႂႃႇၼႆႉ ၼႃႇ။ ႁဝ်းသမ်ႉဝႃႈ ႁဵတ်းသိုၵ်းၵႅတ်ႇၶႄၽႅၼ်ႇလိၼ်ၼႃႇ ၸွင်ႇႁဝ်းၵႅတ်ႇၶႄလွင်ႈသင်လႆႈၶႃႈ။ ပိူၼ်ႈမႃးယိုဝ်းဝၢၼ်ႈ ၼႂ်းဝၢၼ်ႈၼႂ်းမိူင်း ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ ဝၢၼ်ႈဝဵင်းႁဝ်း ႁိူၼ်းယေးႁဝ်း လူႉၵွႆသင်ၼႆ ၸွင်ႇႁဝ်းၵႂႃႇႁဵတ်းသင်လႆႈ တင်းၽူႈၶဵၼ်ၶႃႈ၊ ဢမ်ႇႁတ်းတၵ်ႉသင်မဵဝ်းၶႃႈ။ ႁဝ်းသမ်ႉဝႃႈ ၵႅတ်ႇၶႄဝၢၼ်ႈမိူင်း ၵႅတ်ႇၶႄၽႅၼ်ႇလိၼ် ၵႅတ်ႇၶႄၶူဝ်းၶွင်သၽႃႇဝႁဝ်း ၸွင်ႇႁဝ်းၵႅတ်ႇၶႄလႆႈသင်သေမဵဝ်းၶႃႈ၊ ဢမ်ႇၵႅတ်ႇၶႄလႆႈ။ ၸဝ်ႈတႄႉ ၵႅတ်ႇၶႄလႆႈ ႁိူၼ်းၵူၼ်းလူင်ႁဝ်းၵူၺ်းဢႃႈ ၼႃႇ။ ၵူႈၶိူဝ်းၶိူဝ်း ပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းလူင်တႆးႁဝ်းၵေႃႈလီ ၵူၼ်းလူင်တၢင်ႇၸၢဝ်းၶိူဝ်းၵေႃႈလီ ႁဵတ်းသင်လႄႈ ၶဝ်ၸဝ်ႈဢမ်ႇဢွၵ်ႇလႄႇလဵပ်ႈႁဵၼ်းၼွၵ်ႈမိူင်းသေ ဢဝ်မိူင်းပိူၼ်ႈၼႆႉ မႃးပဵၼ်တူဝ်တႅၵ်ႈတူဝ်ယၢင်ႇ။ မိူင်းဢိၼ်ႇတိယၶဝ် ပိူၼ်ႈမီးပဵၼ်သဵင် 500 လၢၼ်ႉၵေႃႉ၊ ပိူၼ်ႈမီးပဵၼ်တႃႇလၢႆလၢၼ်ႉ ၵူၼ်းၶွင်ပိူၼ်ႈ၊ ၽႅၼ်ႇလိၼ်ပိူၼ်ႈၵႂၢင်ႈယႂ်ႇၵႃႈႁိုဝ်၊ ပိူၼ်ႈၵႅတ်ႇၶႄလႅၼ်လိၼ်ပိူၼ်ႈတင်းသဵင်ႈဢႃႈ။ ၼႂ်းမိူင်းပိူၼ်ႈၼႆႉ လႆႈယူႇလီၵတ်းယဵၼ်ၵူႈၶိူဝ်းၶိူဝ်းဢႃႈ။ မိူင်းၶႄႇၼႆႉ ၽႅၼ်ႇလိၼ်မၼ်းၵႂၢင်ႈယႂ်ႇၵႃႈႁိုဝ်၊ မိူင်းလႂ်ၵေႃႈ ၶႂ်ႈၵႃႉၶၢႆတေႃႇမိူင်းၶႄႇ၊ မိူင်းလႂ်ၵေႃႈ ၶႂ်ႈၵႂႃႇလႄႇမိူင်းၶႄႇ။ သေၸဝ်ႈတူၺ်းၶႃႈ မိူင်းၶႄႇၼႆႉ ၸွင်ႇမၼ်းႁဵတ်းဝႃႈ ၵဝ်ၼႆႉပဵၼ်သိုၵ်းၸုမ်းၼႆႉ ၵဝ်ပဵၼ်သိုၵ်းၶိူဝ်းၼႆႉ ၵဝ်ၵႅတ်ႇၶႄႁူၺ်ႈၵဝ်လွႆမႂ်း ၸွင်ႇၶဝ်ႁဵတ်း၊ ၶဝ်ဢမ်ႇႁဵတ်း၊ ၶဝ်ၵႅတ်ႇၶႄၽႅၼ်ႇလိၼ်ၶဝ်တင်းသဵင်ႈ။ ၵူၼ်းၼႂ်းမိူင်းၶႄႇ ႁဵင်ပၢႆ 400 လၢၼ်ႉၵေႃႉ လႆႈယူႇလီၵတ်းယဵၼ် ၶႂ်ႈၵႂႃႇမိူင်းလႂ်ၵေႃႈလႆႈ ၼႂ်းၵမ်ႇၽႃႇလုမ်ႈၾႃႉ။ ႁဵတ်းသင်လႄႈ ၵူၼ်းလူင်ဝႃႉ ၵူၼ်းလူင်တႆး ၵူၼ်းလူင်ပဢူဝ်း ၵူၼ်းလူင်ပလွင်ႈၸိူဝ်းၼႆႉ ဢမ်ႇဢဝ်ဢွၵ်းဢေႃၶဝ်မႃးၸူႉတုမ်ၵၼ်လႆႈ။ တႃၶဝ်ၵေႃႈႁၼ်ယူႇၵပ်း သင်ဝႃႈ ႁဝ်းဝႃႈ မိူဝ်ႈၵၢပ်ႈပၢၼ်ပွၵ်ႈတႄႉ ဢမ်ႇမီးၽူၼ်း ဢမ်ႇမီးမိုဝ်းထိုဝ် ဢမ်ႇၸၢင်ႈၵႂႃႇတူၺ်းတီႈလႂ် ဢမ်ႇၸၢင်ႈၵႂႃႇလဵပ်ႈႁဵၼ်းတီႈလႂ်ၼႆ မိူဝ်ႈၼၼ်ႉတႄႉ ႁဝ်းဝႃႈဝႆႉသေၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၼင်ႈၶီႇယူႇၵေႃႈယဝ်ႉ ၸုၵ်းယူႇၵေႃႈယဝ်ႉ ၼွၼ်းၵွမ်ႇလုၵ်ႈၵွမ်ႇမေးသူၵေႃႈယဝ်ႉ သူလဵၼ်ႈလႆႈ သူၶႂ်ႈႁူႉလွင်ႈလႂ် သူထၢမ်လႆႈ။ ႁဵတ်းသင်လႄႈ သူၸဝ်ႈပေႃးဢမ်ႇယွမ်းလဵပ်ႈႁဵၼ်း ဢမ်ႇယွမ်းသိုၵ်းသႃႇ ဢမ်ႇယွမ်းလဵပ်ႈႁဵၼ်း ဢမ်ႇယွမ်းဝူၼ်ႉၸွမ်း ဢမ်ႇယွမ်းၶဝ်ႈႁႃၵၼ်တူၺ်း။ ဢၼ်သူၶႂ်ႈလႆႈ ၵဝ်ၶႂ်ႈလႆႈထၢၼ်ႇႁိၼ်တီႈၼႆႈ ၵဝ်ၶႂ်ႈလႆႈလိၼ် ၼင်ႈလိၼ်တီႈၼႆႈၼႆ ပေႃးသူၸဝ်ႈၽွမ်ႉၵၼ်ၼႆ သူၶႂ်ႈလႆႈလွႆသႅင်ပဵၼ်လုၵ်ႈၵေႃႈ ပဵၼ်ၶွင်သူဢႃႈ။ ၵူၼ်းမိူင်းသူၸဝ်ႈၼၼ်ႉ တေလႆႈၵတ်းယဵၼ်ၼႆ ဢဝ်ငိုၼ်းၼၼ်ႉမႃးသၢင်ႈၶွၼ်ႇပၼ်သူၸဝ်ႈ၊ သူၸဝ်ႈလူဝ်ႇဢဝ်ငိုၼ်းၼၼ်ႉမႃးသေလႄႈ ပူၵ်းပွင်ဝၢၼ်ႈမိူင်းႁဝ်းၶႃႈၵူၺ်းၶႃႈ။ သူၸဝ်ႈဝူၼ်ႉတူၺ်းၶႃႈလူး။ ဢၼ်ၼႆႉမၼ်းလီသေလၢႆတႄႉတႄႉၶႃႈ။ ႁဝ်းမႃးၺႃးၽူႈၼမ်းၸိူဝ်းဢမ်ႇမေႃဝူၼ်ႉ ဢမ်ႇမေႃဢွၵ်ႇပၢႆႈဝူၼ်ႉဢၼ်မႂ်ႇမႂ်ႇမၼ်း ၸႂ်ႉလွၵ်းလၢႆးဢၼ်ၵဝ်ႇၵဝ်ႇ ႁူႉဝႃႈယိပ်းၵွင်ႈလုၵ်ႈၼွင်ႉတပႄးၸဝ်ႈၵဝ်ႇၼႆႉ ယိပ်းၵွင်ႈပူၼ်ႉၵႂႃႇဝၼ်းဝၼ်းၼႆႉ မီးသင်လီမႃး။ ဝၼ်းလီၶိုၼ်းလီ မၢၼ်ႈမႃးဢဝ်ၶိူင်ႈမိၼ်ႁၢႆသႂ်ႇႁေ သိုၵ်းႁဝ်းၵႂႃႇတၢႆၵေႃႇတၢႆၵွင်ႈႁေ ၶိုၼ်းၵဵပ်းမႃးမႂ်ႇႁေ ၽႅၼ်ႇလိၼ်ႁဝ်းၵေႃႈ ဢမ်ႇၵႅတ်ႇၶႄလႆႈ၊ ဝၢၼ်ႈမိူင်းဢမ်ႇၵႅတ်ႇၶႄလႆႈ၊ ဢမ်ႇၵႅတ်ႇၶႄသင်လႆႈသေမဵဝ်း။ ၵမ်းလိုၼ်းမႃး ၵူၼ်းလူင်ႁဝ်းၵေႃႈ လႆႈပၢႆႈထႅင်ႈၶႃႈ။ တႄႉဝႃႈ ၵူၼ်းလူင်ၸၢဝ်းၶိူဝ်းၼႆႉ ငိူဝ်ႈငႃႈလိူဝ်ပိူၼ်ႈတၢင်ႇမိူင်းတႄႉတႄႉ။ ဢွၵ်းဢေႃၵူၼ်းလူင်မိူင်းတႆး ဢွၵ်းဢေႃၵူၼ်းလူင်မိူင်းႁူမ်ႈတုမ်တူႉႁဝ်းၶႃႈ ဢမ်ႇမီးၽိတ်ႇၼိုင်ႈၶွင်ဢွၵ်းဢေႃၵူၼ်းလူင်မိူင်းထႆး၊ ဢမ်ႇမီးၽိတ်ႇၼိုင်ႈၶွင်ဢွၵ်းဢေႃမိူင်းၶႄႇၶႃႈ။ ႁဵတ်းသင်လႄႈ မိူင်းၶႄႇၶဝ် ၶူဝ်းၶွင်ၽႅၼ်ႇလိၼ်ပိူၼ်ႈယႃႉလႃႈ၊ ပိူၼ်ႈသမ်ႉၵႂႃႇဢဝ်တၢင်ႇမိူင်းမႃးၸႂ်ႉတိုဝ်းတိၵ်းတိၵ်း။ ၵမ်းၼႆႉ ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇၼႆ ၵၢၼ်ငၢၼ်းပိူၼ်ႈလိူင်ႇမႃးၼႆ ငိုၼ်းၶမ်းပိူၼ်ႈၼမ်မႃးၼႆ ၵူၼ်းႁဝ်းသမ်ႉလႆႈၶဝ်ႈၵႂႃႇႁဵတ်းၵၢၼ်ပၼ်ပိူၼ်ႈ ပဵၼ်လုၵ်ႈၼွင်ႉလုၵ်ႈၸၢင်ႈပိူၼ်ႈ။ ပိူၼ်ႈမၢၵ်ႈပိူၼ်ႈမီးမႃးၼႆ ပိူၼ်ႈတူဝ်ႈၼႃႈလိၼ်ႁဝ်း ၶႂၢၵ်ႈဢဝ်ၼႃႈလိၼ်ႁဝ်းမႃး ပိူၼ်ႈမႃးလူင်းတိုၼ်းလၢင်းၼႂ်းမိူင်းႁဝ်း ႁဝ်းၵေႃႈၶိုၼ်းလႆႈၵႂႃႇႁဵတ်းလုၵ်ႈၼွင်ႉပိူၼ်ႈထႅင်ႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈဢွၵ်းဢေႃၵူၼ်းလူင်ၼႂ်းမိူင်းတႆးလႄႈ ၵူၼ်းလူင်ၼႂ်းမိူင်းႁူမ်ႈတုမ်တူႉႁဝ်းၶႃႈ ၵူႈၸၢဝ်းၶိူဝ်းၼႆႉ ဢမ်ႇတၢၼ်ႇၶီႈတိၼ်ၶွင် သီႇၸိၼ်ႈၽိင်ၶဝ်ၶႃႈ ဢွၵ်းဢေႃၶဝ် ဢမ်ႇတၢၼ်ႇၶီႈတိၼ်ၶွင်လူင်ပွင်ၸိုင်ႈမိူင်းထႆးၶႃႈ။ ပိူဝ်ႈဝႃႈၼၼ်လႄႈ ၶဝ်တေၽိတ်းၸႂ် ဢမ်ႇတၢၼ်ႇသေဢိတ်းၶႃႈ။ တူၺ်းၶႃႈလူး ပေႃးၶဝ်တေမႃးလႄႇမိူင်းထႆးၼႆ လႆႈယွၼ်းဢၶႂၢင်ႉတႄႉတႄႉဝႃႈ ၵွၼ်ႇမၼ်းတေပၼ်ၶဝ်ၶဝ်ႈမႃး ယၢင်ႇၼၼ်ၼႃႇ။ တီႈၵႂႃႇမိူင်းၶႄႇၼႆၵေႃႈ လႆႈယွၼ်းဢၶႂၢင်ႉတႄႉတႄႉဝႃႈ ၵွၼ်ႇတေၵႂႃႇလႆႈမိူင်းပိူၼ်ႈ။ ပိူၼ်ႈမႃးမိူင်းႁဝ်း ဢမ်ႇယွၼ်း ပိူၼ်ႈမႃးထၢမ်ႁဝ်း ပိူၼ်ႈၵေႃႈထၢမ်မီးၼွင်လႅင်ႁႂ်ႈၵေႃႈယဝ်ႉဢႃႈ ၼႃႇ။ ပေႃးတေဝႃႈ ဢွၵ်းဢေႃၵူၼ်းလူင်မိူင်းတႆးႁဝ်း ၵူႈၸၢဝ်းၶိူဝ်းၼႃႇ တင်ႈတႄႇဝႃႉ မႃးထိုင်တႆးႁဝ်း ပေႃးလွင်ႈ ဢွၵ်းဢေႃၶဝ်ၼႆႉ ဢမ်ႇတၢၼ်ႇၶီႈတိၼ်ၶွင်သီႇၸိၼ်ႈၽိင်ၶႃႈ ၼႃႇ။ ပေႃးဝႃႈၼၼ် လႆႈၽိတ်းၸႂ်ၶႃႈ လွင်ႈတႄႉၶႃႈၼႃႇ ၼႃႇ။ ပေႃးဝႃႈ ဢွၵ်းဢေႃၶဝ်တၢၼ်ႇသီႇၸိၼ်ႈၽိင်လူး ႁဵတ်းႁိုဝ် သီႇၸိၼ်ႈၽိင်ၼႆႉ မၼ်းယိူင်းဢၢၼ်းဢုပ်ႉပိူင်ႇဝၢၼ်ႈမိူင်းမၼ်း ၶိုၼ်ႈယႂ်ႇသေဢမ်ႇၵႃး သီႇၸိၼ်ႈၽိင်ၼႆႉ ယိူင်းဢၢၼ်းဢုပ်ႉၵမ်ႇၽႃႇ 193 ၸိုင်ႈမိူင်းၼႆႉ မၼ်းယိူင်းဢၢၼ်းပဵၼ်ထီႉၼိုင်ႈဢႃႈ ၼႃႇ။ ႁဵတ်းႁိုဝ် ၵူၼ်းလူင်ၼႂ်းမိူင်းႁဝ်းၶႃႈၼႆႉ ယႃႇပေဝႃႈဢဝ်သီႇၸိၼ်ႈၽိင်လႃႈ ဢွၵ်းဢေႃမိၼ်းဢွင်ႇလႅင်ႇၼၼ်ႉၵေႃႈ သုမ်းပဵင်းၽိတ်းမၼ်းၼႃႇ။ ၼႂ်းလုမ်ႈၾႃႉၼႆႉ ဢွၵ်းဢေႃငႅမ်ႉလိူဝ်ပိူၼ်ႈၼႆႉ ပဵၼ်မိၼ်းဢွင်ႇလႅင်ႇဢႃႈ။ ၵူၺ်းၵႃႈ ငႅမ်ႉလိူဝ်မိၼ်းဢွင်ႇလႅင်ႇၼႆႉ ၵိုတ်းထႅင်ႈၸၢဝ်းၶိူဝ်းၶႃႈ သုမ်းမေႃၽွမ်ႉၵၼ်ၼႃႇ ၼႃႇ။ တေဝႃႈ သုမ်းၸဝ်ႈမီးပိင်ႇၺႃႇၸႂ်ၼႃႇ မၢင်ၵေႃႉလၢတ်ႈၵႂၢမ်းမၢၼ်ႈ ၵႄႈမၢၼ်ႈၵေႃႈမီး၊ မၢင်ၵေႃႉလၢတ်ႈၵႂၢမ်းၶႄႇ ၵႄႈလိူဝ်ၶႄႇၵေႃႈမီး၊ မၢင်ၵေႃႉလၢတ်ႈၵႂၢမ်းဢင်းၵိတ်ႉ ၵႄႈလိူဝ်ဢင်းၵိတ်ႉၵေႃႈမီး ၼႃႇ။ ၵူၺ်းၵႃႈ ဢွၵ်းဢေႃၵၢၼ်ပူၵ်းပွင်ဝၢၼ်ႈမိူင်း ဢွၵ်းဢေႃတႃႇၽွမ်ႉႁူမ်ႈၵၼ် ဢွၵ်းဢေႃတႃႇတေၵႅတ်ႇၶႄၽႅၼ်ႇလိၼ်ၼမ်ႉလိၼ်ႁိၼ်ၽႃႁဝ်း ဢွၵ်းဢေႃတႃႇတေၵႅတ်ႇၶႄပၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢွၵ်းဢေႃတႃႇတေၵႅတ်ႇၶႄပၼ်လုၵ်ႈၼွင်ႉတပႄးၸဝ်ႈၵဝ်ႇၼႆႉ ဢမ်ႇမီးတီႈၼႆႈၶႃႈ။ ဢမ်ႇၼမ်တၢၼ်ႇၵူၼ်းမိူင်းတႆး ႁဵတ်းသင်လႄႈ ၶဝ်ၶိုၼ်ႈယႂ်ႇလႆႈၼႆ ယွၼ်ႉပိူဝ်ႈဢေႃႇလီႇၵူၼ်းယူႇၶႃႈ။ ၼႂ်းမိူင်းႁဝ်းၶႃႈၼႆႉ သင်ၸိူဝ်ႉဝႃႈ ၼႂ်းဝႃႉၵေႃႈ ၵိူတ်ႇမႃးၵေႃႈ ပဵၼ်ၽူႈၼမ်းသုင်သုတ်းလႄႈ ၼႂ်းတႆးၵေႃႈ ၵိူတ်ႇမႃးၵေႃႈ ပဵၼ်ၽူႈၼမ်းသုင်သုတ်းလႄႈ မိူၼ်ၸိူင်ႉၼင်ႇ လီႇၵွၼ်ႇယူႇၶဝ် မိူၼ်ၸိူင်ႉၼင်ႇ ႁူးၸီးမိၼ်းၶဝ်ၼေႃႈ မိူၼ်ၸိူင်ႉၼင်ႇ သီႇၸိၼ်ႈၽိင်ၶဝ် ပေႃးႁဝ်းမီးၸိူဝ်းၼႆႉၼႆ ၸွင်ႇတေႁဵတ်းႁႂ်ႈၵူၼ်းႁဝ်းၶႃႈ လုၵ်ႈလၢၼ်ႁဝ်းၶႃႈ ၼေႃႇတႅၼ်းၶိူဝ်းၶႃႈ တုၵ်ႉၶယူႇၼႆၶႃႈၼႆ။ ၵူႈဝၼ်းၼႆႉ သူၸဝ်ႈဝူၼ်ႉတူၺ်းၶႃႈလူး မၢၼ်ႈၶဝ်ၼႆႉ သိုၵ်းမၢၼ်ႈၶဝ်ၼႆႉ ပေႉၼိူဝ်ႁဝ်းမႃး ပူၼ်ႉပႅၼ်ၼိူဝ်ႁဝ်းမႃး ၶိင်ႇမိူၼ်လပ်းပိုၼ်ႉၼွၼ်း မိူင်းၶႂ်ႈမၢၵ်ႇလူင် ၵႂႃႇထိုင်ပလွင်ႈ မိူဝ်ႈလႂ်ၵေႃႈ ၵႂႃႇပွႆႇ မၼ်းၵႂႃႇပွင်သႂ်ႇ ပွႆႇသႂ်ႇတႆး မိူဝ်ႈလႂ်ၵေႃႈ ၵႂႃႇပွႆႇ။ ၵမ်းၼႆႉၵေႃႈ လႆႈႁဵတ်းၵၢၼ်ပၼ်ၵၢၼ်မၼ်းၵေႃႈ ပွႆႇယူႇၵတ်းယဵၼ်ၵႂႃႇ။ ဝၼ်းလႂ်မႃး ဢမ်ႇမႅၼ်ႈၵၼ်တင်းမၼ်းၵေႃႈ ဢဝ်ၶိူင်ႈမိၼ်ႁၢႆပၼ်ႁဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ဢၼ်ၸိူဝ်းၼႆႉတႄႉ ႁဝ်းၶႂ်ႈၽၢၵ်ႇပၼ်ၵူၼ်းလူင် ၼႂ်းမိူင်းႁူမ်ႈတုမ်တူဝ်ၶႃႈလႄႈ ၼႂ်းမိူင်းတႆးႁဝ်း ၵူႈၶိူဝ်းၶိူဝ်း ငဝ်းလၢႆးၵၢၼ်မိူင်း ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁိမ်တီႈႁဵတ်းၵိၼ်ၵၼ်၊ ပိူၼ်ႈႁိမ်ၼင်လိၼ်ၵၼ်၊ ပိူၼ်ႈႁိမ်ႁူဝ်ၼပ်ႉၵူၼ်းၶွင်ၵၼ်။ ၵမ်းၼႆႉ ႁဝ်းၵေႃႈ ၼင်ႇႁိုဝ်ၵူၼ်းႁဝ်း တေဢမ်ႇယဵၼ်းပဵၼ်ၵူၼ်းပိူၼ်ႈၵႂႃႇ၊ ၽႅၼ်ႇလိၼ်ႁဝ်း တေဢမ်ႇယဵၼ်းပဵၼ်ၽႅၼ်ႇလိၼ်ပိူၼ်ႈၵႂႃႇ၊ ၽႅၼ်ႇလိၼ်ႁဝ်း တေဢမ်ႇယဵၼ်းပဵၼ်တီႈႁဵတ်းၵိၼ်ပိူၼ်ႈၵႂႃႇ၊ ၶိူဝ်းႁဝ်း တေဢမ်ႇလႆႈၵႂႃႇပဵၼ်လုၵ်ႈၼွင်ႉပိူၼ်ႈ တိၵ်းၸၢင်ႈပိူၼ်ႈၵႂႃႇၼၼ်ႉၼႆ ၵူၼ်းလူင်ႁဝ်း လူဝ်ႇမီးတၢင်းႁူႉယဝ်ႉ၊ လူဝ်ႇမီးတၢင်းမေႃယဝ်ႉ၊ လူဝ်ႇမီးပၢႆးဝူၼ်ႉယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇပၼ်ၽူႈၼမ်းၵူႈၸၢဝ်းၶိူဝ်း ၸိူဝ်းဢၼ်တိုၵ်ႉငိူဝ်ႈငႃႈၵႃႉယွႆႈ ႁွင်ႉၽႂ်ႁွင်ႉမၼ်းၼႆသေၵမ်းၼႆ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ် ၼႂ်းၾဵတ်ႉပုၵ်ႉၶႃႈၼေႃႈ။ သင်ဝႃႈမီးတိုဝ်ႉတၢင်း မီးၶၢဝ်းယၢမ်း တၢင်ႇဝၼ်း ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ မိူဝ်ႈလဵဝ်ၼႆႉ မႃးႁူပ်ႉထူပ်းၺႃးၵၼ် ၼႂ်းၾဵတ်ႉပုၵ်ႉ ယွၼ်ႉပိူဝ်ႈဝႃႈ တိၵ်ႉတွၵ်ႉ လႆႈထုၵ်ႇပိၵ်ႉပႅတ်ႈၸူဝ်ႈၶၢဝ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေမီးၶေႃႈၵႂၢမ်းလၢႆဢၼ် တီႈဢၼ်ႁဝ်းၶႃႈလၢတ်ႈၵႂႃႇၼႆႉ ၶဝ်ထၢင်ႇၽိတ်းႁိုဝ်ၼၼ်ႉၵေႃႈ ဢဝ်ၵႂၢမ်းမၢႆမၼ်းၽိတ်းႁိုဝ်ၼႆ ၶဝ်ၵေႃႈလၢတ်ႈဝႃႈ ႁဝ်းပူၼ်ႉပႅၼ်သုၼ်ႇၶွင်ၶဝ်ၼႆ တိၵ်ႉတွၵ်ႉၶဝ်ပိၵ်ႉဝႆႉၸူဝ်ႈၶၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးႁူပ်ႉထူပ်းၺႃးၵၼ် ၼႂ်းၾဵတ်ႉပုၵ်ႉဝႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ ၶဝ်တႄႉၵေႃႈ မီးၼမ်ႉၸႂ်တင်းၸၢဝ်းၶိူဝ်းလၢႆ ၵူၺ်းၵႃႈ ငဝ်းလၢႆးၵၢၼ်မိူင်းၼၼ်ႉတႄႉ ႁဝ်းတိုၼ်းပဵၼ်ယိူဝ်ႇပိူၼ်ႈ ၵူႈၸုမ်းၸုမ်းလႄႈ ၵူႈၶိူဝ်းၶိူဝ်း။ ပေႃးႁဝ်းၶႂ်ႈၵတ်းယဵၼ် ႁဝ်းယႃႇပေဢဝ်ၶိူဝ်းၵဝ်ႇၶိူဝ်းမႂ်ႇလွတ်ႈၵူၺ်း၊ ႁဝ်းလူဝ်ႇၸွႆႈၵၼ် ႁႂ်ႈလွတ်ႈၵူႈၶိူဝ်းၶိူဝ်း။ ဢၼ်ၼၼ်ႉတႄႉၵေႃႈ တေၸၢင်ႈၵတ်းယဵၼ်လႆႈ ဢၼ်ၸႅတ်ႈဢၼ်ၸၢင်ႇဢၼ်မၢၼ်ႇဢၼ်မႅၼ်ႈ တေဢမ်ႇပဵၼ်ၶိူင်ႈမိုဝ်းပိူၼ်ႈၵႂႃႇထႅင်ႈၶၢဝ်းၵႆၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလႆႈၼွၼ်းလပ်းၾၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၶႃႈ။